ၸဝ်ႈ ယႂ်ႇမႅၼ်ႈၼႃႇတႄႉယဝ်ႉ ထၢၼ်ႇပေႃႈ ၸုၼ်ႉတူဝ်ၸဝ်ႈၵဝ်ႇ ၶၢမ်ႇတၢႆတၢင်းပႅတ်ႈၵဝ်ၶႃႈ။ မၢင်မိူဝ်ႈမၢင်ပွၵ်ႈ ၶႃႈလႆႈႁဵတ်းၽိတ်းထႅင်ႈ ၽြႃးပဵၼ်ၸဝ်ႈ ႁၵ်ႉၶႃႈၼႃႇလႄႈ ဝၢင်းၶႂၢင်းပၼ်ၵမ်းတီႈသွင် ၶႃႈယွင်ႈယေႃး တၢင်းႁၵ်ႉၸဝ်ႈ ၶႃႈၼပ်ႉဢၢၼ်း တၢင်းႁၵ်ႉၸဝ်ႈ တၢင်းႁၵ်ႉၸဝ်ႈ ဢၼ်ႁၢင်ႈၼိူဝ်ၶႃႈ ဢမ်ႇယုပ်ႈယွမ်းၵႂႃႇ။ တၢင်းႁၵ်ႉၸဝ်ႈ ဢၼ်ႁၢင်ႈၼိူဝ်ၶႃႈ ဢမ်ႇမီးဝၼ်းသုတ်းသဵင်ႈ။ လုင်းသႅင်ၼႆႉ ပဵၼ်ၽူႈၸွႆႈထႅမ်ပၼ်ႁဝ်းတင်းၼမ်ဢေႃႈ။ လွင်ႈတႃႇတေယုမ်ႇမၢတ်ႈ ၸွမ်းလင်ၸဝ်ႈယေႇသုၼႆႉ လဵဝ်သူၵေႃႈ တိုၵ်ႉႁႃယုမ်ႇမၢတ်ႈ ၸွမ်းလင်ၸဝ်ႈယေႇသု ဢမ်ႇၸႂ်ႈႁိုဝ်။ ႁဝ်းထၢင်ႇတႄႉ ႁဝ်းၵႂႃႇဢုပ်ႇၵၼ်တင်းမၼ်းတေလီယဝ်ႉ။ ၵူၺ်းၼႃႇတႄႉ ပေႃးႁဝ်းပွၵ်ႈမိူဝ်းတီႈဝၢၼ်ႈႁဝ်းၼႆ ႁဝ်းတေႁဵတ်းႁိုဝ် ၸွမ်းလင်ၸဝ်ႈယေႇသုလႆႈ လိူဝ်သေပေႃႈမႄႈသူတီႈပုၼ်ႉ မီးႁဝ်းၵူၺ်းပဵၼ်ၶရိတ်ႉယၢၼ်ႇ ႁဝ်းတေလႆႈႁဵတ်းႁိုဝ်။ လုင်းသႅင် ၸၢင်ႈၸွႆႈပၼ်တၢင်းႁၼ်ထိုင်ႁဝ်းလႆႈၼႃႇ။ မႂ်ႇသုင်ၶႃႈလုင်း။ မႂ်ႇသုင်။ လုင်းသႅင်ၶႃႈ ၼႆႉပဵၼ်တႆးၵေႃႉလီၶႃႈ ၸၢႆးလႅင်းၶႃႈ။ ၸၢႆးလႅင်း ၼႆႉလုင်းသႅင်ၶႃႈ။ ဢေႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ တီႈလႆႈႁူႉၸၵ်းၶႃႈ။ ယိၼ်းၸူမ်းမိူၼ်ၵၼ် မႃးၼင်ႈၵွၼ်ႇလႄႈ။ ၶႃႈ။ မႃးသူတ်းၼမ်ႉလဵင်ႉၵွၼ်ႇၼေႃႈ။ ၶႃႈ။ လုင်းယူႇလီယူႇၶႃႈ။ လုင်းယူႇလီယူႇဢေႃႈ။ ဢေႃႈ။ ၸူမ်းၸႃႉ မိူဝ်ႈၼႆႉ တီႈလႆႈမႃးၽူပ်ႉၵၼ်တင်းသူသွင်ၵေႃႉၼႆႉ မီးသင်ၽွင်ႈ ႁဝ်းလူဝ်ႇလႆႈၸွႆႈထႅမ်ၽွင်ႈလႃႇ။ ဢေႃႈ ၸၢႆးလႅင်းမႃးထၢမ်ၶႃႈ ၶေႃႈထၢမ်တင်းၼမ်ဢေႃႈ လွင်ႈၸဝ်ႈယေႇသု။ ၵွပ်ႈၼၼ်လႄႈ ၶႃႈလႆႈဢုပ်ႇၶႆႈၼႄမၼ်း လွင်ႈဢၼ်တီႈၶႃႈႁူႉတင်းသဵင်ႈၼၼ်ႉဢေႃႈ။ ၵွပ်ႈမိူဝ်ႈလဵဝ် ၸၢႆးလႅင်း မၼ်းလႆႈယုမ်ႇမၢတ်ႈၸဝ်ႈယေႇသုယဝ်ႉ မၼ်းၶႂ်ႈၸွမ်းလင်ၸဝ်ႈယေႇသု ၸိူင်ႉၼင်ႇၶႃႈၼႆဢေႃႈ။ လီတႄႉယဝ်ႉ။ ႁဝ်းၸူမ်းၼႃႇ တုမ်ႇၶုၼ်းၼိူဝ်ႉ ပေႃးႁဝ်းပေႃးယုၵ်ႉပုၼ်ႈတႃႇသူဢေႃႈ။ ဢေႃႈ ၸူမ်းမိူၼ်ၵၼ်ၶႃႈ။ ၵူၺ်းၵႃႈ တႃႇတေလႆႈလဵပ်ႈႁဵၼ်းလွင်ႈၸဝ်ႈယေႇသုၼႆႉ လူဝ်ႇထႅင်ႈတင်းၼမ်ယူႇဢေႃႈ။ ပေႃးယဝ်ႉၵေႃႈ ႁဝ်းသွင်ၵေႃႉ ဢမ်ႇႁိုင်ဢမ်ႇၼၢၼ်း တေလႆႈပွၵ်ႈမိူဝ်းဝၢၼ်ႈၵိူတ်ႇႁဝ်းယဝ်ႉ။ တီႈဝၢၼ်ႈၵိူတ်ႇႁဝ်းၼႆႉ ဢမ်ႇမီးၵျွင်းဝႆႈၽြႃးလႄႈ ပေႃးႁဝ်းပွၵ်ႈမိူဝ်းယဝ်ႉ တေမီးႁဝ်းၵူၺ်း ပဵၼ်ၵူၼ်းယုမ်ႇမၢတ်ႈၸွမ်းလင်ၸဝ်ႈယေႇသု။ ၵွပ်ႈပိူဝ်ႈၼၼ်လႄႈ ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်။ ႁဝ်းတေလႆႈႁဵတ်းၸိူင်ႉႁိုဝ် လုင်းၸွႆႈပၼ်တၢင်းႁၼ်ထိုင်ႁဝ်းဢိတ်းၼိုင်ႈၶႃႈလူး။ ႁဝ်းသွင်ၵေႃႉၵေႃႈ တိုၵ်ႉၶႂ်ႈလဵပ်ႈႁဵၼ်းလွင်ႈၸဝ်ႈယေႇသုထႅင်ႈယူႇဢေႃႈ။ သူၸင်ႇလဵပ်ႈႁဵၼ်းၸွမ်းၵၼ်လႆႈယူႇလူး။ ၽြႃးပဵၼ်ၸဝ်ႈသင်ႇသွၼ်ဝႆႉ ၼႂ်းၵျၢမ်းလိၵ်ႈမီးတင်းၼမ်။ ၵေႃႉၼိုင်ႈလႄႈၵေႃႉၼိုင်ႈ ၸွႆႈသွၼ် ၸွႆႈႁဵၼ်းႁူႉၸွမ်းၵၼ်လႆႈယူႇ။ ပေႃးယဝ်ႉၵေႃႈ သူၸင်ႇတႄႇမူႇတႄႇၸုမ်း ၼႂ်းမူႇဝၢၼ်ႈၵိူတ်ႇသူ ပုၼ်ႈတႃႇပီႈၼွင်ႉတၢင်ႇၵေႃႉၵေႃႈ တေလႆႈမႃးလဵပ်ႈႁဵၼ်းႁူႉၸၵ်း ၸဝ်ႈယေႇသုလႆႈယူႇဢေႃႈ။ ၸွင်ႇသူဝႃႈ တေဢၢၼ်းႁဵတ်းလႆႈယူႇၼႄႇ။ ဢေႃႈ ၶႃႈယုမ်ႇယမ်ဝႃႈ တေႁဵတ်းလႆႈယူႇဢေႃႈ။ ပေႃးဝႃႈတႄႉၵေႃႈ ပဵၼ်တႆးၵေႃႉၵၼ် တင်းသဵင်ႈ ၸိူဝ်းဢၼ်ပွၵ်ႈမိူဝ်းၸိူဝ်းၼၼ်ႉဢေႃႈ။ ႁဝ်းသွင်ၵေႃႉ တေပွၵ်ႈမိူဝ်း ၶဝ်ၸိူဝ်းၼၼ်ႉၵေႃႈ တေလႆႈႁၼ်ၶႃႈတင်းၸၢႆးလႅင်း ပုတ်ႈလၢႆဢသၢၵ်ႈယူႇယဝ်ႉ။ ၶဝ်လႆႈႁၼ်ႁဝ်းမိူဝ်ႈလဵဝ် ႁဝ်းမီးတၢင်းၵတ်းယဵၼ်လႄႈ တၢင်းသိူဝ်းၵျေႃႇ ဢၼ်ႁဝ်းဢမ်ႇယၢမ်ႈမီးမႃးၼၼ်ႉဢေႃႈ။ ၵွပ်ႈၼႆလႄႈ ၶဝ်သူၼ်ၸႂ် တႃႇတေလဵပ်ႈႁဵၼ်းဢဝ်လွင်ႈ ဢၼ်ပဵၼ်မႃးၼႂ်းၸူဝ်ႈပၢၼ်ႁဝ်းၼႆႉဢေႃႈ။ ၵူၺ်းၵႃႈ ႁဝ်းဢမ်ႇႁူႉဝႃႈ တေၸွႆႈထႅမ်ၶဝ်လႆႈၸိူင်ႉႁိုဝ်။ ၶႂ်ႈထၢမ်ၸၢႆးလႅင်းဝႃႈ ၸၢႆးလႅင်းလႆႈလဵပ်ႈႁဵၼ်းလွင်ႈၸဝ်ႈယေႇသု ၸိူင်ႉႁိုဝ်ၽွင်ႈလႃႇ။ ၸၢႆးႁၢၼ်လၢတ်ႈၼႄႁဝ်းလွင်ႈၸဝ်ႈယေႇသုဢေႃႈ။ ႁဝ်းလႆႈႁၼ်တၢင်းလႅၵ်ႈလၢႆႈတီႈၼႂ်းၽဝမၼ်းလႄႈ ႁဝ်းၵေႃႈၶႂ်ႈလႅၵ်ႈလၢႆႈမိူၼ်ၼင်ႇမၼ်းဢေႃႈ။ ဢိူဝ်ႈ မိူၼ်ၸိူင်ႉၼင်ႇသူၼႆႉယဝ်ႉ။ ၸၢႆးႁၢၼ်ဝႃႈတေပွၵ်ႈမိူဝ်းႁိူၼ်း တေၸွႆႈႁႂ်ႈတႆးၵေႃႉသူမႃးႁူႉၸၵ်းၸဝ်ႈယေႇသုဢၼ်ဝႃႈၼၼ်ႉ။ လၢတ်ႈၼႄၶဝ် လွင်ႈတၢင်းဢၼ်ၸူဝ်ႈပၢၼ်ဢသၢၵ်ႈသူလႄႈ လွင်ႈတၢင်းဢၼ်ပႅၵ်ႇပိူင်ႈၼႂ်းဢသၢၵ်ႈသူ ဢၼ်ၸဝ်ႈယေႇသုလႆႈမႃးပုတ်ႈလၢႆၼႂ်းလွင်ႈၸိူဝ်းၼၼ်ႉလႄႈ ပေႃးယဝ်ႉၵေႃႈ ၸဵမ်ၸဝ်ႈယေႇသုၼႆႉပဵၼ်ၵေႃႉပၼ်တၢင်းၼိမ်သဝ်းလႄႈတၢင်းမူၼ်ႈသိူဝ်းၼႂ်းၽဝဢသၢၵ်ႈသူၼႆႉဢေႃႈ။ ၵူၺ်းၵႃႈတီႈဝၢၼ်ႈႁဝ်း ဢမ်ႇမီးၵျွင်းဝႆႈၽြႃးလႄႈ ႁဝ်းတေလႆႈႁဵတ်းႁိုဝ်ၶႃႈ။ သူၸၢင်ႈတႄႇမူႇၸုမ်းၸိူဝ်းၸဝ်ႈလႆႈယူႇဢေႃႈ။ လူၺ်ႈသူသွင်ၵေႃႉတႄႇငဝ်ႈမၼ်းသေ ယဝ်ႉၵေႃႈႁွင်ႉၽိတ်ႈပၢင်းပီႈၼွင်ႉတၢင်ႇတီႈမႃးလႄႈ လဵပ်ႈႁဵၼ်းလွင်ႈၸဝ်ႈယေႇသုၼႆႉလႆႈယူႇဢေႃႈ။ ၵူၺ်းၵႃႈၶႃႈႁဝ်းၶဝ်သမ်ႉတေလႆႈႁဵတ်းသင်ထႅင်ႈၶႃႈလႃႇ ၼႂ်းမူႇၸုမ်းႁဝ်းၶႃႈၼၼ်ႉ။ သူႁဵတ်းမိူၼ်ၸိူင်ႉၼင်ႇ မီးဝႆႉၼႂ်းၵျၢမ်းလိၵ်ႈ ၶဝ်ႁဵတ်းၸိူဝ်းၼၼ်ႉလႄႈ ၵူႈပွၵ်ႈမိူဝ်ႈသူမႃးၽူပ်ႉၵၼ်လႄႈသင် သူးတွင်းၸွမ်းၵၼ်လႄႈသင် ၵေႃႉၼိုင်ႈလႄႈၵေႃႉၼိုင်ႈ မႃးလၢတ်ႈၼႄၼႂ်းၽဝဢသၢၵ်ႈသူလႄႈသင် ဢၢၼ်ႇၵျၢမ်းလိၵ်ႈၸွမ်းၵၼ်လႄႈသင် ယဝ်ႉၵေႃႈႁဵတ်းၸွမ်းၼင်ႇဢၼ်ၵျၢမ်းလိၵ်ႈလၢတ်ႈဝႆႉၸိူဝ်းၼၼ်ႉဢေႃႈ။ ၶႃႈထၢင်ႇတႄႉႁဝ်းတေႁဵတ်းလႆႈယူႇၶႃႈၼေႃႈ။ လႄႈၵူၺ်းသူဝူၼ်ႉၸိူင်ႉႁိုဝ်လႃႇ ၸၢႆးလႅင်း။ ဢေႃႈ ၶႃႈထၢင်ႇဝႃႈႁဝ်းတေႁဵတ်းၸွမ်းၵၼ်တေလႆႈယူႇဢေႃႈ။ လီတႄႉၼၼ်ႉယဝ်ႉ။ သူမီးသွင်ၵေႃႉၵူၺ်းၼႆသေတႃႉၵေႃႈ လႆႈဝႃႈပဵၼ်မူႇပဵၼ်ၸုမ်းယဝ်ႉလူး။ ႁဝ်းတေၶႆႈၼႄလွင်ႈလုင်းႁဝ်းၶဝ်ႁဵတ်းသင် ဢၼ်ဝႃႈၼၼ်ႉ မၼ်းတေပဵၼ်တၢင်းၸွႆႈထႅမ်ပုၼ်ႈသူတႃႇတေတင်ႈမူႇၸုမ်းၼၼ်ႉဢေႃႈ။ ႁဝ်းလႆႈဢွၼ်ႁူဝ်မူႇၸုမ်းမႃးၼႆႉ မီး 2 ပီယဝ်ႉ။ ႁဝ်းတႄႇသုတုမ်ႁူမ်ႈၵၼ်တင်းၵူၼ်းႁိူၼ်းၵူၼ်းယေးႁဝ်း ဢွၼ်တၢင်းၵွၼ်ႇဢေႃႈ။ ႁဝ်းသုတုမ်ႁူမ်ႈၵၼ်ၵူႈပွၵ်ႈ မိူဝ်ႈသူးတွင်းလႄႈ မိူဝ်ႈၽတ်းဢၢၼ်ႇၵျၢမ်းလိၵ်ႈၼၼ်ႉဢေႃႈ။ မူႇၸုမ်းဢွၼ်ႇႁဝ်းၼႆႉ ႁုၼ်ႈယႂ်ႇမႃးတိၵ်းတိၵ်းသေယဝ်ႉ ၵူၼ်းၼႂ်းဝၢၼ်ႈတင်းၼမ်ၵေႃႈ ၶႂ်ႈပွင်ႇၸႂ်လွင်ႈၸိုဝ်ႈလွင်ႈၸႂ်ႈၵၼ်မႃးသေယဝ်ႉ ဢွၼ်ၵၼ်ၶႂ်ႈလဵပ်ႈႁဵၼ်းလွင်ႈတႃႇတေပဵၼ်ၽူႈယုမ်ႇမၢတ်ႈ ၸွမ်းလင်ၸဝ်ႈယေႇသုမႃးၼၼ်ႉဢေႃႈ။ မၼ်းလမ်ႇလွင်ႈၼႃႇ တႃႇတေႁူပ်ႉၵၼ်ၵူႈပွၵ်ႈသေဢမ်ႇၵႃး ပေႃးယဝ်ႉၵေႃႈ ၸွႆႈထႅမ်ပၼ်ႁႅင်းၵၼ် ၵေႃႉၼိုင်ႈတင်းၵေႃႉၼိုင်ႈ မိူဝ်ႈႁဝ်းမီးဢလူဝ်ႇၼၼ်ႉဢေႃႈ။ ဢဝ်တင်းၼမ်ႇမၸိုဝ်ႈသဵင်ၽြႃးပဵၼ်ၸဝ်ႈသေလႄႈ ႁပ်ႉတွၼ်ႈပီႈၼွင်ႉႁဝ်းၶဝ်ၵူႈၵေႃႉယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တီႈလႆႈမႃးႁူပ်ႉၵၼ်ၼႆၵေႃႈ ယိၼ်းၸူမ်းၼႃႇတႄႉယဝ်ႉ။ ႁဝ်းတေဢၢၼ်ႇၵျၢမ်းလိၵ်ႈၼႂ်းၵျၢမ်းသလၢမ်ႇ ၶေႃႈယႂ်ႇ 65 ၶေႃႈလဵၵ်ႉ 1 ထိုင် 5 သေ ႁဝ်းတေဢွၼ်ၵၼ်ယွင်ႈယေႃးၽြႃးပဵၼ်ၸဝ်ႈၸွမ်းၵၼ်ၶႃႈဢေႃႈ။ ယွၼ်းႁႂ်ႈၼၢင်းၸိင်ႇဢၢၼ်ႇပၼ်ၼႂ်းၵျၢမ်းလိၵ်ႈ ၶေႃႈယႂ်ႇ 65 ၶေႃႈလဵၵ်ႉ 1 ထိုင် 5 ပၼ်ႁဝ်းၶႃႈ။ ၽြႃးပဵၼ်ၸဝ်ႈတီႈၶႃႈ၊ တၢင်းဢၼ်ယွင်ႈယေႃးၸဝ်ႈႁဝ်း ၵႃႈၼႂ်းဝဵင်းၸီႇဢူၼ်ႇ ဢိၵ်ႇတင်း တၢင်းဢၼ်ပႂ်ႉၵတိသၸ်ႉၸႃႇတီႈၸဝ်ႈႁဝ်းၼၼ်ႉ ပဵၼ်ဢၼ်လီဢၼ်ထုၵ်ႇ ပုၼ်ႈၶႃႈၸဝ်ႈႁဝ်းၶဝ်။ ၵွပ်ႈပိူဝ်ႈၸဝ်ႈႁဝ်းထွမ်ႇဢဝ်တၢင်းသူးတွင်းတင်းလၢႆၼၼ်ႉလႄႈ ၵူၼ်းၵူႈတီႈၵူႈလႅၼ် ဢွၼ်ၵၼ်မႃးၸူးတီႈၸဝ်ႈႁဝ်း ၵွပ်ႈလူၺ်ႈဢပျတ်ႈတၢင်းၽိတ်းၶဝ်ၼၼ်ႉတီႈၶႃႈဢေႃႈ။ ဢပျတ်ႈတုၸရိူၵ်ႈ ႁူမ်ႇတဵင်ၶႃႈၸဝ်ႈႁဝ်းၶဝ်ဝႆႉယူႇၵေႃႈ ၸဝ်ႈႁဝ်းပွႆႇဝၢင်းပၼ်တင်းမူတ်းဢေႃႈ။ ၶဝ်ၸိူဝ်းဢၼ်ၸဝ်ႈႁဝ်းလိူၵ်ႈဢဝ်လႄႈ ႁႂ်ႈၶဝ်ႈၸူးယူႇသဝ်းၵႃႈၼႂ်းတီႈမူတ်းၸၢင်ႇၸဝ်ႈၼၼ်ႉ ၸိူဝ်းၼၼ်ႉ မီးမင်ႇၵလႃႇဢေႃႈ။ ၶႃႈၸဝ်ႈႁဝ်းၶဝ် လႆႈပေႇၸႂ်ၼိမ်ၸႂ်လူၺ်ႈလွင်ႈတၢင်းဢၼ်လီ ဢၼ်ဢၢမ်း ဢၼ်လီငၢမ်း ၵႃႈၼႂ်းႁိူၼ်းၸဝ်ႈႁဝ်း ဢၼ်ဝႃႈမင်ႇၵလႃႇ တီႈၵျွင်းပိၵ်ႈမၢၼ်ႇ ဢၼ်မူတ်းၸၢင်ႇၸဝ်ႈႁဝ်းၼၼ်ႉတီႈၶႃႈဢေႃႈ။ ၸဝ်ႈႁဝ်းဢဝ်တၢင်းပွႆးဢၼ်ပေႉၼႅင်ႇသိုၵ်းသေလႄႈ ၶိုၼ်းဢိူဝ်ႈၶႃႈၸဝ်ႈႁဝ်းၶဝ် ဢိၵ်ႇတင်းႁဵတ်းလွင်ႈတၢင်းဢၼ်လီဢၢမ်းသေလႄႈ ၵႄႇၶျွတ်ႈဢဝ်ၶႃႈၸဝ်ႈႁဝ်းၶဝ်တီႈၶႃႈဢေႃႈ။ ၵူၼ်းလေႃးၵီႇတင်းသဵင်ႈတင်းလူင် ဢိၵ်ႇတင်းၶႃႈၸဝ်ႈၶဝ်ၸိူဝ်းဢၼ်မီးၵႆၼႃႇ ၵႃႈတီႈၽၢႆႇပုၼ်ႉပၢင်ႇလၢႆႇၼၼ်ႉ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈၸဝ်ႈႁဝ်းတီႈၶႃႈဢေႃႈ။ ၽြႃးပဵၼ်ၸဝ်ႈၼႆႉ လီတႄႉၶႃႈ။ မၼ်းၸဝ်ႈမီးသဵတ်ႈၸႃႇၼိူဝ်ႁဝ်းၶႃႈတႃႇသေႇၶႃႈဢေႃႈ။ မိူဝ်ႈပူၼ်ႉမႃးၼၼ်ႉ ၼႂ်းၸူဝ်ႈပၢၼ်ႁဝ်း ၽြႃးပဵၼ်ၸဝ်ႈ ႁဵတ်းဢီႈသင်ပၼ်ၽွင်ႈယဝ်ႉၶႃႈလႃႇ။ ႁဝ်းၶႃႈယိၼ်းၸူမ်းတၢင်ႇၵျေးၸူးၽြႃးပဵၼ်ၸဝ်ႈ ယွင်ႈယေႃးၽြႃးပဵၼ်ၸဝ်ႈ ပုၼ်ႈတႃႇၼမ်ႉၽူၼ် တီႈဢၼ်ၽြႃးပဵၼ်ၸဝ်ႈလႆႈပၼ်မႃး ႁူတ်းၼမ်ႉသူၼ်ၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈ ပိူဝ်ႈဝႃႈ ၽြႃးပဵၼ်ၸဝ်ႈ ပၼ်ဢဵၼ်ႁႅင်းၶႃႈ တႃႇတေပႆဝၢင်းၶွင်ပၼ်ပေႃႈၶႃႈ ၼႂ်းမူင်းၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၶႃႈၸႂ်လမ်မၼ်းႁိုင်ၼႆယဝ်ႉၶႃႈဢေႃႈ။ ၵူၺ်းၵႃႈ ၼႂ်းမူင်းၼႆႉ ၶႃႈယွၼ်းပေႃႈၶႃႈ ၶႂ်ႈပႆဝၢင်းၶွင်ပၼ်ၶႃႈၼႆဢေႃႈ။ ၵမ်းၼႆႉ မီးတၢင်းၵတ်းယဵၼ်တီႈ ၼႂ်းႁူဝ်ၸႂ်ၶႃႈႁႅင်းၼႃႇဢေႃႈ။ တၢင်းမိုတ်ႈၵိုဝ်းၵူၼ်းႁိူၼ်းႁဝ်းၵေႃႈ လိူဝ်သေဢွၼ်တွၼ်း လိူဝ်သေၵဝ်ႇၼႆဢေႃႈ။ မိူဝ်ႈဝူင်ႈပူၼ်ႉၼႆႉ လုၵ်ႈယိင်းၶႃႈ ၼၢဝ်ႁႅင်းၼႃႇၶႃႈဢေႃႈ။ ၶႃႈၶုၵ်းၸႂ်လႆႈ ဢၼ်ႁဝ်းၶႃႈလႆႈႁဵၼ်းႁူႉ လွင်ႈတပႄးၽြႃးပဵၼ်ၸဝ်ႈ မီးဢႃႇၼႃႇ သူးတွင်း ပုၼ်ႈတႃႇ တၢင်းၶႆႈတၢင်းပဵၼ်သေယဝ်ႉ ၶဝ်ၵေႃႈႁၢႆၶႅၼ်းဢေႃႈ။ ၶမ်းၵေႃႈယူႇဝႆႉလႄႈ ႁဝ်းၶႃႈ သူးတွင်းၸွမ်းၵၼ် ပုၼ်ႈတႃႇလုၵ်ႈယိင်းၶႃႈ။ လုၵ်ႈယိင်းၶႃႈၵေႃႈ ၶႅၼ်းႁၢႆတႄႉတႄႉဢေႃႈ။ လီတႄႉယဝ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈ လႆႈထွမ်ႇဢဝ် ၵႂၢမ်းၸဝ်ႈယေႇသုၼႆၸိုင် ၼႂ်းၸူဝ်ႈပၢၼ်ဢသၢၵ်ႈႁဝ်းၶႃႈ တေပူႇလၢႆႈမႃးယူႇယဝ်ႉ။ သေဢမ်ႇၵႃး ၼႂ်းၸူဝ်ႈပၢၼ်ဢသၢၵ်ႈတၢင်ႇၵေႃႉၵေႃႈ တေလႆႈႁၼ်ၶဝ် လႅၵ်ႈလၢႆႈမႃးယူႇယဝ်ႉဢေႃႈ။ ဝၢႆးလဵဝ်ၼႆႉၵေႃႈ ႁဝ်းၶႃႈလႆႈႁဵတ်းၸွမ်းၼင်ႇၸဝ်ႈယေႇသု သင်ႇသွၼ်ဝႆႉၼၼ်ႉယဝ်ႉ။ တၢင်းႁူႉတၢင်းႁၼ်ႁဝ်းၵေႃႈ လႆႈၶိုၼ်ႈယႂ်ႇမႃးယူႇယဝ်ႉဢေႃႈ။ ၸွင်ႇမီးၽႂ် ၶႂ်ႈလၢတ်ႈၼႄ သေလွင်ႈလွင်ႈထႅင်ႈၶႃႈၼႄႇ။ ၼႂ်းဝူင်ႈပူၼ်ႉၼၼ်ႉ ၶႃႈလႆႈယိၼ်းၶၢဝ်ႇဝႃႈ ပေႃႈလုင်းၶႃႈလႆႈတၢႆၵႂႃႇယဝ်ႉ။ မၼ်းယူႇတီႈၵႆ ၶၢဝ်းတၢင်း 1 ဝၼ်းၼႆၶႃႈဢေႃႈ။ ၵူၼ်းႁိူၼ်းၵူၼ်းယေးၶႃႈ ဢွၼ်ၵၼ်ၵႂႃႇတူၺ်းမႄႈပႃႈၶႃႈ။ ပေႃႈလုင်းၶႃႈၼႆႉ ပဵၼ်ၽူႈယုမ်ႇမၢတ်ႈ ၸွမ်းလင်ၸဝ်ႈယေႇသု။ ၼႂ်းဝၢၼ်ႈတႄႉ ဢမ်ႇမီးၽူႈယုမ်ႇမၢတ်ႈသေၵေႃႉ။ ၸႂ်ဢမ်ႇလီသေတႃႉၼႆၵေႃႈ မၼ်းပဵၼ်သၢၵ်ႈသေႇ ပုၼ်ႈတႃႇၵူၼ်းတင်းလၢႆ တေပွင်ႇၸႂ်ဝႃႈ ႁဝ်းၼပ်ႉထိုဝ်ပေႃႈလုင်းႁဝ်း ၸွမ်းၼင်ႇထုၼ်းၸၢမ်ႇတႆးၼၼ်ႉၶႃႈဢေႃႈ။ မၼ်းလီပုၼ်ႈတႃႇၵူၼ်းႁိူၼ်းႁဝ်းၶႃႈ တႃႇတေလႆႈႁၼ်ဝႃႈ ပဵၼ်ၽူႈယုမ်ႇမၢတ်ႈ ၸွမ်းလင်ၸဝ်ႈယေႇသုၶရိတ်ႉသေတႃႉၼႆၵေႃႈ ႁဝ်းၼပ်ႉထိုဝ် ၵူၼ်းတီႈတၢႆၵႂႃႇ မိူၼ်ၼင်ႇပီႈၼွင်ႉၼႂ်းၸဝ်ႈယေႇသုၶရိတ်ႉၼၼ်ႉၶႃႈဢေႃႈ။ ၶႃႈမီးၶႅပ်းႁၢင်ႈ မႃးပၼ်တူၺ်းၸွမ်းၶႃႈ။ ပေႃႈလုင်းၸၢႆးပၢင်ႇ တီႈလႆႈလူႉႁၢႆတၢႆၵႂႃႇၼႆႉ ႁဝ်းၵေႃႈၸႂ်ဢမ်ႇလီၸွမ်းတႄႉဢေႃႈ။ ၵူၺ်းၵႃႈ ႁဝ်းလူဝ်ႇလႆႈၸူမ်းသိူဝ်း ဝိၺိၺ်ႇမၼ်း လႆႈထိုင်တီႈၸူဝ်ႈပၢၼ် ဢၼ်ပဵၼ်ထႃႇဝရႃႉၼၼ်ႉလႄႈ မၼ်းလႆႈၵႂႃႇယူႇတီႈမိူင်းၵၢင်ႁၢဝ်ပုၼ်ႉၼၼ်ႉယဝ်ႉဢေႃႈ။ ၵူၼ်းႁိူၼ်းၵၼ် ၵူၼ်းယေးတီႈၵိုတ်းဝႆႉ ၸွင်ႇလူဝ်ႇမီးသင် တၢင်းၸွႆႈထႅမ်ယူႇၼႄႇ။ ၶႅၼ်းတေႃႈ သူးတွင်းပၼ်မႄႈပႃႈၶႃႈလႄႈ ၵူၼ်းႁိူၼ်းၵူၼ်းယေးမၼ်း ႁႂ်ႈၶဝ်လႆႈမီးဢဵၼ်ႁႅင်း ၼႂ်းတၢင်းယုမ်ႇမၢတ်ႈ မိူဝ်ႈလဵဝ်လႄႈ မိူဝ်းၼႃႈၼၼ်ႉၶႃႈဢေႃႈ။ ၶဝ်မီးငိုၼ်းဢမ်ႇပေႃးၼမ် ၵူၼ်းႁိူၼ်းၵူၼ်းယေးၶႃႈ လႆႈၸွႆႈထႅမ်ဝႆႉၶႃႈဢေႃႈ။ ၵူၺ်းၵႃႈ ႁဝ်းလူဝ်ႇလႆႈႁူႉတၢင်းဢၼ်ၸွႆႈထႅမ်ၽြႃးပဵၼ်ၸဝ်ႈၼၼ်ႉၶႃႈဢေႃႈ။ ၸွင်ႇႁဝ်းလူဝ်ႇမီးသင် တႃႇတေသူးတွင်းထႅင်ႈႁိုဝ်။ ပေႃးၼၼ် လုင်းတီႈႁဝ်းၶႃႈ တေဢွၼ်သူးတွင်း ပုၼ်ႈတႃႇတီႈႁဝ်းလူဝ်ႇၼၼ်ႉၶႃႈလႄႈ။ ၵမ်းၼႆႉ ႁဝ်းႁူမ်ႈၵၼ်သူးတွင်းၶႃႈၼေႃႈ။ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၶႃႈ ပုၼ်ႈတႃႇၽြႃးပဵၼ်ၸဝ်ႈၶႃႈ လႆႈၸွႆႈပၼ် ၸွႆႈထႅမ်ပၼ်ၸၢႆးပၢင်ႇလႄႈ ၼႂ်းလုၵ်ႈသၢဝ် ပႃႈဢိင် လႆႈၸိုၼ်ႈ လႆႈႁၢႆ လႆႈၶႅၼ်းမႃးၼၼ်ႉ တၢင်ႇၵျေးၸူးၸဝ်ႈႁဝ်း ၽြႃးပဵၼ်ၸဝ်ႈၶႃႈ။ တေႃႇၵႂႃႇဝၼ်းတႃႇမိူဝ်းၼႃႈ ၽြႃးပဵၼ်ၸဝ်ႈၶႃႈ ႁႂ်ႈမုၼ်ၽုင်းၶွင်ၽြႃးပဵၼ်ၸဝ်ႈ ပေႃးတေလႆႈႁုင်ႈႁိူင်းပိူင်းသႂ်လႄႈ ၼႃႇမၸိုဝ်ႈသဵင်ၸဝ်ႈၶဝ် လႆႈယိူင်ႈမႅတ်ႈၵႂႃႇဝၼ်းတႃႇမိူဝ်းၼႃႈသေၵမ်း။ တၢင်ႇၵျေးၸူးၸဝ်ႈႁဝ်း ယွၼ်းသူးၼႂ်းၸိုဝ်ႈသဵင် ၽူဝ်ၸဝ်ႈ လုၵ်ႈၸဝ်ႈ ဝိၺိၺ်ႇမူတ်းၸၢင်ႇၸဝ်ႈ ၽူဝ်ၸဝ်ႈယေႇသုၶရိတ်ႉ။ ဢႃႇမဵၼ်ႇ။ မႃးႁဝ်းဢွၼ်ၵၼ်ၶုၵ်းၸႂ်လႆႈဢၼ်ဝႃႈ လွင်ႈတၢင်းဢၼ်လီၵူႈသၢင်ႇၵူႈပိူင်ၼႆႉ လုၵ်ႉတီႈၽြႃးပဵၼ်ၸဝ်ႈမႃးၼၼ်ႉဢေႃႈ။ ႁဝ်းၵေႃႈလႆႈႁပ်ႉဢဝ်ၽွၼ်းလီၼမ်ၼႃႇတီႈၸဝ်ႈယေႇသုယဝ်ႉ။ ႁဝ်းမီးၸႂ်သေတၼႃႇ ၶႂ်ႈယိုၼ်ႈပၼ်တၢင်ႇၵေႃႉၼႆႉ မၼ်းလီၼႃႇတႄႉၶႃႈဢေႃႈ။ ၼႂ်းၵျၢမ်းလိၵ်ႈဝႃႈ ႁဝ်းဢမ်ႇထုၵ်ႇလီယိုဝ်းယိုတ်း ဢမ်ႇဢိုတ်းဢမ်ႇဢီႈသေလႄႈပၼ်၊ ဢမ်ႇၼၼ် ယူႇၽၢႆႇတႂ်ႈတဵၵ်းတဵင်ပိူၼ်ႈသေလႄႈပၼ်။ ၽြႃးပဵၼ်ၸဝ်ႈထုၵ်ႇၸႂ်ၵျိူၵ်ႈၸႂ် ၵေႃႉဢၼ်ၸူမ်းၸူမ်းသိူဝ်းသိူဝ်းသေလႄႈ ၵႆႉယိုၼ်ႈၵႆႉပၼ်ပိူၼ်ႈၼၼ်ႉဢေႃႈ။ သင်ဝႃႈပီႈၼွင်ႉ ၶႂ်ႈမီးတၢင်းၸွႆႈထႅမ်လႄႈ ၶႂ်ႈလူႇတၢၼ်း မၢင်ၸိူဝ်းမၢင်မဵဝ်းၼႆၵေႃႈ ႁဝ်းၶႃႈမႃးႁွမ်းၵၼ်ဝႆႉတီႈၼႆႈလႆႈဢေႃႈ။ ဝၢႆးသေၼၼ်ႉၵေႃႈ ပီႈၼွင်ႉမီးထႅင်ႈ ၵွၵ်းႁိုဝ် သႃႉႁိုဝ် ဝၢၼ်ႇႁိုဝ် ၸိူဝ်းၼၼ်ႉၵေႃႈ ႁဝ်းၶႃႈဢဝ်မႃးဝႆႉတီႈၼႆႈသေ ႁဝ်းတေသူင်ႇပၼ်တီႈ မႄႈပႃႈၶွင် ၸၢႆးပၢင်ႇၶႃႈဢေႃႈ။ ၸိူဝ်းၽူႈယုမ်ႇမၢတ်ႈၸွမ်းလင်ၸဝ်ႈယေႇသု ၸုမ်းၼႆႉ မေႃတူၺ်းထိုင်ပိူၼ်ႈတႄႉယဝ်ႉ။ ႁဝ်းၶႃႈဝႆႉၵႃႈၶၼ်တၢင်းမိုတ်ႈၵိုဝ်း မီးတေႃႇၵၼ်လႄႈ လႆႈၶတ်းၸႂ်ၶတ်းၶေႃး ထွမ်ႇဢဝ်ၵႂၢမ်းၸဝ်ႈယေႇသု တႃႇတေႁၵ်ႉလႄႈ ယိုၼ်ႈပၼ်တၢင်ႇၵေႃႉ ၼၼ်ႉၵေႃႈ ပဵၼ်ဢၼ်လီယဝ်ႉ။ ၼႆႉၵေႃႈ လမ်ႇလွင်ႈ တႃႇတေပွင်ႇၸႂ်ဝႃႈ သူၸဝ်ႈဢမ်ႇႁူႉလႆႈ ၵူႈသၢမ်ႇၵူႈပိူင်ၼၼ်ႉ မိူဝ်ႈသူပဵၼ်ၽူႈဢွၼ်ႁူဝ်ၼၼ်ႉဢေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ မီးၵႂၢမ်းထၢမ် တီႈသူဢမ်ႇတွပ်ႇလႆႈၼၼ်ႉၸိုင် သူတွင်းထၢမ် တီႈဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈလႄႈ မၼ်းၸဝ်ႈတေပၼ်သူပွင်ႇၸႂ် ၼႂ်းၵျၢမ်းလိၵ်ႈယူႇဢေႃႈ။ မိူဝ်ႈႁဝ်းပႆႇၽတ်းဢၢၼ်ႇၵျၢမ်းလိၵ်ႈၸွမ်းၵၼ်ၼႆႉ ၸွင်ႇၽႂ်လႂ်တွင်းလႆႈ တီႈမိူဝ်ႈဝူင်ႈပူၼ်ႉမႃး ႁဝ်းလႆႈလဵပ်ႈႁဵၼ်းၸွမ်းၵၼ်ၼၼ်ႉယူႇႁိုဝ်။ ဢေႃႈ ႁဝ်းၶႃႈလႆႈႁဵၼ်းႁူႉလွင်ႈၸဝ်ႈယေႇသုၵိူတ်ႇလႄႈ လွင်ႈၸူဝ်ႈပၢၼ်ၸဝ်ႈယေႇသုၶႃႈဢေႃႈ။ ၼႆႉႁဝ်းသေၵေႃႉၵေႃႉသမ်ႉ ၸွင်ႇပႃးလႆႈလၢတ်ႈၼႄလွင်ႈၸိူဝ်းၼႆႉပၼ်တၢင်ႇၵေႃႉယဝ်ႉၼႄ။ လႆႈလၢတ်ႈၶႃႈဢေႃႈ။ ၶႃႈလႆႈၸွႆႈထႅမ်ၵူၼ်းႁိမ်းႁိူၼ်းႁဝ်းၶႃႈၵေႃႉၼိုင်ႈ ဢၼ်တိုၵ်ႉႁႃမီးလုၵ်ႈဢွၼ်ႇလႅင်ၼၼ်ႉ။ ၶႃႈလႆႈဢုပ်ႇၶႆႈၼႄလွင်ႈပိုၼ်းၵိူတ်ႇၸဝ်ႈယေႇသုၶႃႈဢေႃႈ။ မၼ်းၼၢင်းၵေႃႈၵျိူၵ်ႈတႄႉတႄႉၼၼ်ႉၶႃႈယဝ်ႉ။ ဝူင်ႈတေမႃးၼႆႉ ၶႃႈတေၵႂႃႇဢုပ်ႇၶႆႈၼႄထႅင်ႈလွင်ႈၸူဝ်ႈပၢၼ်ၸဝ်ႈယေႇသုၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈတေဢၢၼ်ႇၼႂ်းၵျၢမ်းလိၵ်ႈ ပုင်ႇတႅၵ်ႈလွင်ႈၸဝ်ႈယေႇသု လၢတ်ႈၼႄတပႄးမၼ်းၸဝ်ႈ ၼႂ်းၵျၢမ်းမတ်ႉထေႇ ၶေႃႈယႂ်ႇ 7 ၶေႃႈလဵၵ်ႉ 24 ထိုင် 27 ၼၼ်ႉၶႃႈဢေႃႈ။ တေယွၼ်းႁႂ်ႈၼၢင်းၸိင်ႇ ၽတ်းဢၢၼ်ႇၼႄလွင်ႈၼႆႉသေလႄႈ မိူဝ်ႈမၼ်းၼၢင်းပႆႇလႆႈၽတ်းဢၢၼ်ႇၼၼ်ႉ ႁဝ်းၶႃႈတေသူးတွင်း ယွၼ်းႁႂ်ႈၽြႃးပဵၼ်ၸဝ်ႈ ႁႂ်ႈႁဝ်းၶႃႈလႆႈပွင်ႇၸႂ် လွင်ႈႁဝ်းၶႃႈတေထွမ်ႇငိၼ်းၼၼ်ႉၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ ယွၼ်းတၢင်းၸွႆႈထႅမ်ၸဝ်ႈႁဝ်း ႁႂ်ႈႁဝ်းၶႃႈလႆႈပွင်ႇၸႂ် လွင်ႈၵျၢမ်းလိၵ်ႈၶေႃႈၼႆႉ တီႈႁဝ်းၶႃႈတေလႆႈႁဵၼ်းႁူႉၸွမ်းၵၼ်သေၵမ်းတီႈၶႃႈဢေႃႈ။ ယွၼ်းၼႂ်းၸိုဝ်ႈသဵင်ၸဝ်ႈယေႇသုၶရိၸ်ႈတီႈၶႃႈ။ ဢႃႇမဵၼ်ႇ။ ၵွပ်ႈလွင်ႈတၢင်းၼႆႉလႄႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ငိၼ်းၵႂၢမ်းၵဝ်သေလႄႈ ပႂ်ႉၵမ်ပႂ်ႉၸွမ်းတြႃးၵဝ်ၸိူဝ်းၼၼ်ႉ တၵ်းမိူၼ်ၵူၼ်းဢၼ်မီးပိင်ႇၺႃႇသတိသေလႄႈ ႁဵတ်းႁိူၼ်းၵႃႈၼိူဝ်မၢၵ်ႇႁိၼ်လူင်ၼၼ်ႉဢေႃႈ။ ပိၵ်ႉသမ်ႉၽူၼ်တူၵ်း လူမ်းထူဝ်းလႄႈ ၼမ်ႉၼွင်းမႃးထိပ်ႇၽၢင်သေၵေႃႈ ပိူဝ်ႈဢၼ်တေတင်ႈယူႇၵႃႈၼိူဝ်မၢၵ်ႇႁိၼ်ဝႆႉၼၼ်ႉလႄႈ တေဢမ်ႇလူမ်ႉဢမ်ႇပင်းလႆႈဢေႃႈ။ ၵူၺ်းၵႃႈ ၵေႃႉဢၼ်ငိၼ်းၵႂၢမ်းၵဝ်သေလႄႈ ဢမ်ႇပႂ်ႉဢမ်ႇၸွမ်းတြႃးၵဝ်ၸိူဝ်းၼႆႉၼၼ်ႉၸမ်ႉ တၵ်းမိူၼ်ၵူၼ်းငိူဝ်ႈဢၼ်ႁဵတ်းႁိူၼ်းၵႃႈၼိူဝ်သၢႆးၼၼ်ႉဢေႃႈ။ မိူဝ်ႈဢၼ်ၽူၼ်တူၵ်း လူမ်းထူဝ်းလႄႈ ၼမ်ႉၼွင်းမႃးထိပ်ႇၽၢင်ၼၼ်ႉ သၢႆးၶူင်လႄႈ ႁိူၼ်းၼၼ်ႉ လူမ်ႉပင်းၵႂႃႇဢေႃႈ။ တၢင်းဢၼ်လူမ်ႉပင်းၼၼ်ႉ ယႂ်ႇၼႃႇဢေႃႈ ဝႃႈၼင်ႇၼႆ ၸဝ်ႈယေႇသုႁေႃးလၢတ်ႈဢေႃႈ။ ၵေႃႈ လွင်ႈၼႆႉၵေႃႈ ႁဝ်းၶႃႈလႆႈႁဵၼ်းႁူႉ ၸဝ်ႈယေႇသုလၢတ်ႈၼႄပုင်ႇတႅၵ်ႈႁဝ်း မိူၼ်ၸိူင်ႉၼင်ႇ ၵူၼ်းသွင်ၵေႃႉၼၼ်ႉၶႃႈၼေႃႈ။ ၵေႃႉၼိုင်ႈၵေႃႈ မီးသတိပိင်ႇၺႃႇသေလႄႈ ႁဵတ်းႁိူၼ်းဝႆႉၵႃႈၼိူဝ်မၢၵ်ႇႁိၼ် ပိၵ်ႉသမ်ႉဝႃႈ ၽူၼ်တူၵ်းလူမ်းထူဝ်းသေၵေႃႈ ႁိူၼ်းၼၼ်ႉၵေႃႈ ဢမ်ႇလူမ်ႉဢမ်ႇပင်းၶႃႈၼေႃႈ။ ၵူၺ်းၵႃႈ ထႅင်ႈၵေႃႉၼိုင်ႈသမ်ႉ မိူၼ်ၸိူင်ႉၼင်ႇၵူၼ်းငိူဝ်ႈ ႁဵတ်းႁိူၼ်းဝႆႉၼိူဝ်သၢႆးသေလႄႈ ပေႃးဝႃႈၽူၼ်တူၵ်းလူမ်းထူဝ်းမႃးၼႆၵေႃႈ ႁိူၼ်းၼၼ်ႉၵေႃႈ လႆႈလူမ်ႉပင်းၵႂႃႇ ႁဵတ်းၼႆၶႃႈၼေႃႈ။ ၼႂ်းလွင်ႈၼႆႉ ပီႈၼွင်ႉတၢင်ႇၵေႃႉသမ်ႉ လႆႈႁဵၼ်းႁူႉဢီႈသင်ၽွင်ႈၶႃႈလႃႇ။ ပေႃးႁဝ်းၶႂ်ႈမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆ ႁဝ်းလူဝ်ႇထွမ်ႇဢဝ် ၶေႃႈၵႂၢမ်းၽြႃးပဵၼ်ၸဝ်ႈၶႃႈဢေႃႈ။ ၶႃႈလူဝ်ႇႁဵတ်း ဢၼ်မၼ်းၸဝ်ႈၸႂ်ႉႁဵတ်းၼၼ်ႉၶႃႈဢေႃႈ။ ၵူၼ်းႁၢႆႉမိူၵ်ႈၼႆႉ ထွမ်ႇၵႂၢမ်းၽြႃးပဵၼ်ၸဝ်ႈယူႇၵေႃႈ မၼ်းဢမ်ႇႁဵတ်းၸွမ်းၼင်ႇ ဢၼ်ၽြႃးပဵၼ်ၸဝ်ႈႁဵတ်းၼၼ်ႉၶႃႈဢေႃႈ။ ဢေႃႈၶႃႈ ၸဝ်ႈယေႇသုၼႆႉ ၶႂ်ႈႁႂ်ႈႁဝ်းၶႃႈထွမ်ႇဢဝ်ၵႂၢမ်းမၼ်းၸဝ်ႈသေ ႁႂ်ႈႁဵတ်းၸွမ်းၼင်ႇမၼ်းၸဝ်ႈၼၼ်ႉၶႃႈဢေႃႈ။ လူၺ်ႈႁဝ်းၶႃႈလႆႈလဵပ်ႈႁဵၼ်း လွင်ႈၼႆႉသေယဝ်ႉ ႁဝ်းၶႃႈသမ်ႉလူဝ်ႇလႆႈႁဵတ်းၸွမ်းဢီႈသင်ထႅင်ႈၶႃႈလႃႇ။ ႁဝ်းၶႃႈလူဝ်ႇလႆႈႁၵ်ႉၵူၼ်းႁိမ်းႁွမ်းၶႃႈဢေႃႈ။ ၽြႃးပဵၼ်ၸဝ်ႈသင်ႇသွၼ်ႁႂ်ႈႁဝ်းမေႃႁၵ်ႉၵူၼ်းၵူႈၵေႃႉ။ ၵူၺ်းၵႃႈ ၶႃႈဢမ်ႇၵျိူၵ်ႈၵူၼ်းႁိမ်းႁိူၼ်းၶႃႈ ၵွပ်ႈပိူဝ်ႈဝႃႈမၼ်းပဵၼ်ၵူၼ်းမိူၵ်ႈလိူင်ႇၼႃႇ။ ပေႃးဝႃႈၶႃႈၶႂ်ႈမီးတၢင်းႁူႉမိူၼ်ၼင်ႇၸဝ်ႈယေႇသု ၶႃႈလူဝ်ႇလႆႈမေႃႁၵ်ႉၵူၼ်းႁိမ်းႁွမ်းၶႃႈဢေႃႈ။ ပေႃးယဝ်ႉၵေႃႈ ႁဝ်းဢွၼ်ၵၼ်သူးတွင်းပၼ်ၵၼ်သေ ႁႂ်ႈသုတ်းယဝ်ႉတူဝ်ႈၵႂႃႇ မိူၼ်ၸိူင်ႉၼင်ႇၵူႈပွၵ်ႈၼၼ်ႉၼႃႇ။ ဝၢႆးသေၼၼ်ႉၵေႃႈ ႁဝ်းဢွၵ်ႇၵႂႃႇတၢင်းၼွၵ်ႈသေ ၵႂႃႇၶႆႈလၢတ်ႈၼႄလွင်ႈၸဝ်ႈယေႇသု ဢၼ်တၢင်းႁၵ်ႉမဵတ်ႉတႃႇ ဢၼ်ယႂ်ႇၼႃႇ ဢၼ်တီႈႁဝ်းလႆႈႁၼ်တီႈၼႂ်းမၼ်းၸဝ်ႈၼၼ်ႉဢေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေႁဵတ်းတၢင်းဢၼ်ၵိၼ်ပွႆးၸဝ်ႈၸွမ်းၵၼ် ၵူႈပွၵ်ႈ ပုၼ်ႈတၢင်းဢၼ်ၶုၵ်းၸႂ်လႆႈ တၢင်းႁၵ်ႉယႂ်ႇမျၢတ်ႈၸဝ်ႈယေႇသု မိူဝ်ႈဢၼ်မၼ်းၸဝ်ႈၶၢမ်ႇတၢႆ ပုၼ်ႈႁဝ်းၶႃႈ တီႈသဝ်လၵ်းဝႃးမိုဝ်းၼၼ်ႉဢေႃႈ။ ႁဝ်းၶုၵ်းၸႂ်လႆႈ ၸဝ်ႈယေႇသုတၢႆယဝ်ႉသေ လုၵ်ႉၶိုၼ်းလိပ်းမႃးၼၼ်ႉ လူၺ်ႈႁူမ်ႈၵၼ်ၵိၼ်ပွႆးၸဝ်ႈ မိူၼ်ၼင်ႇတႃႇၶဝ်ႈၵမ်းလိုၼ်းသုတ်း ၶွင်ၸဝ်ႈယေႇသု ဢၼ်မၼ်းၸဝ်ႈၵိၼ်ၸွမ်းတင်းတပႄးမၼ်းၸဝ်ႈၼၼ်ႉဢေႃႈ။ ႁဝ်းၽႄမႅင်ႇၵၼ် ၶဝ်ႈမုၼ်းလႂ် ၼမ်ႉသူမ်ႈၼမ်ႉဝၢၼ်လႂ် ၸိူဝ်းၼႆႉသေ ပၼ်ၶၢဝ်းယၢမ်းဝူၼ်ႉလွင်ႈၸဝ်ႈယေႇသု ၶၢမ်ႇတၢႆတၢင်ႁဝ်းၼၼ်ႉဢေႃႈ။ တၢင်းႁၵ်ႉၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼႃႇတႄႉယဝ်ႉ ထၢၼ်ႈပေႃးသုၼ်ႇတူဝ်ၸဝ်ႈၵဝ်ႇ ၶၢမ်ႇတၢႆတၢင်ဢပျတ်ႈၵဝ်ၶႃႈ။ မၢင်မိူဝ်ႈမၢင်ပွၵ်ႈ ၶႃႈလႆႈႁဵတ်းၽိတ်းထႅင်ႈ ၽြႃးပဵၼ်ၸဝ်ႈႁၵ်ႉၶႃႈၼႃႇလႄႈ ဝၢင်းၶႂၢင်းပၼ်ၵမ်းထီႉသွင် ၶႃႈယွင်ႈယေႃး။ သမ်ႉထႅင်ႈ ႁဝ်းတေႁဵတ်းဝၼ်းဢၼ်ၶႅမ်ႉလႅပ်ႈ ပုၼ်ႈၵူၼ်းမႂ်ႇ ဢၼ်ၶႂ်ႈယုမ်ႇမၢတ်ႈၸွမ်းလင်ၸဝ်ႈယေႇသုလႄႈ ပၼ်မင်ႇၵလႃႇဢၼ်ၸူမ်ၼမ်ၼၼ်ႉဢေႃႈ။ ႁဝ်းၶပ်ႉၸႅၼ်ႇဝႆႉ ယၢမ်းဢၼ်ၶႅမ်ႉလႅပ်ႈသေ ၽိတ်ႈမွၵ်ႇတႆးၵေႃႉလႄႈ ပီႈၼွင်ႉၵူၼ်းႁိူၼ်း ၵူၼ်းယေးတင်းသဵင်ႈ တႃႇတေၶဝ်ႈမႃးတူၺ်း ၶဝ်ၸိူဝ်းဢၼ်တေၶၢမ်ႇဢဝ်မင်ႇၵလႃႇၸူမ်ၼမ်ၼၼ်ႉဢေႃႈ။ မွၵ်ႇလၢတ်ႈပႃႈၼႃႈၵူႈၵေႃႉၵူႈၵူၼ်းဝႃႈ ၶဝ်ပဵၼ်ၽူႈယုမ်ႇမၢတ်ႈၸွမ်းလင်ၸဝ်ႈယေႇသုၼၼ်ႉဢေႃႈ။ ယၢမ်းၼႆႉပဵၼ်ယၢမ်းဢၼ်ႁဝ်းၵျိူၵ်ႈၼႃႇသေပိူၼ်ႈ ပဵၼ်ၶၢဝ်းယၢမ်းပၢင်ပွႆးလူင် ပုၼ်ႈတႃႇၵူၼ်းတင်းသဵင်ႈတင်းလူင်ၼၼ်ႉဢေႃႈ။ ဢၼ်ႁဝ်းၶႆႈၼႄလွင်ႈၸိူဝ်းၼႆႉၼႆႉ သူၸင်ႇဢဝ်ၵႂႃႇႁဵတ်းပဵၼ်ပုင်ႇတႅၵ်ႈ တႃႇတေတႄႇတင်ႈမူႇၸုမ်းတၢင်ႇတီႈၼၼ်ႉၼႃႇ။ ႁဝ်းမႃးၵဵပ်းႁုပ်ႈ ဢၼ်တီႈႁဝ်းလႆႈႁၼ် ၵၢၼ်သူႇတုမ်ၵၼ်ၸိူဝ်းၼႆႉၼႆႉ။ ဢွၼ်တၢင်းသုတ်း ဝၢႆးသေသူးတွင်းယွင်ႈယေႃးယဝ်ႉၼႆႉ ႁဝ်းၶၢမ်ႇသၢၵ်ႈသေႇ လွင်ႈဢၼ်ၽြႃးပဵၼ်ၸဝ်ႈႁဵတ်းပၼ်ႁဝ်းမႃးတီႈၼႂ်းၸူဝ်ႈပၢၼ်ႁဝ်းၼၼ်ႉဢေႃႈ။ ပေႃးယဝ်ႉသမ်ႉ သေၵေႃႉၵေႃႉ ၽတ်းဢၢၼ်ႇတွၼ်ႈလိၵ်ႈ တီႈၼႂ်းၵျၢမ်းလိၵ်ႈသေယဝ်ႉ မႅင်ႇပၼ်ၵၼ် ၵႂၢမ်းသင်ႇသွၼ်တီႈတွၼ်ႈလိၵ်ႈၼၼ်ႉ ဢမ်ႇၼၼ် ဢွၼ်ၵၼ်ဢုပ်ႇဢူဝ်းၵၼ်ဢေႃႈ။ ၵမ်းလိုၼ်းသုတ်းသမ်ႉ ဝၢႆးသေၵၢၼ်သင်ႇသွၼ်ယဝ်ႉ ႁဝ်းပၼ်ႁႅင်းမူႇၸုမ်းတႃႇတေသူးတွင်းလႄႈ ႁႂ်ႈဢဝ်တၢင်းသင်ႇသွၼ်ၸႂ်ႉတိုဝ်း တီႈၼႂ်းၸူဝ်ႈပၢၼ်ၶဝ်ၼၼ်ႉသေ ႁဝ်းၵိၼ်ပွႆးၸဝ်ႈၸွမ်းၵၼ် ဢွၼ်ၵၼ်ၶုၵ်းၸႂ်လႆႈ လွင်ႈဢၼ်ၸဝ်ႈယေႇသု ၶၢမ်ႇၸုၼ်ႉဢသၢၵ်ႈပုၼ်ႈႁဝ်းၼၼ်ႉဢေႃႈ။ ၽြႃးပဵၼ်ၸဝ်ႈတေၸွႆႈထႅမ်သူ တႄႉတႄႉဝႃႈဝႃႈ ဢမ်ႇႁၢင်ႉၼၼ်ႉယဝ်ႉ ဢၼ်သူတေၵႂႃႇတႄႇတင်ႈမူႇၸုမ်းႁင်းၵူၺ်းၼၼ်ႉ။ ႁဝ်းပဵၼ်ဢၼ်တိုၼ်ႇတဵၼ်ႈတႄႉဢေႃႈ လွင်ႈၼႆႉ။ ႁဝ်းထၢင်ႇႁဝ်းၸၢင်ႈတေႁဵတ်းလႆႈ တႅတ်ႈၼႅတ်ႈလီငၢမ်းယူႇဢေႃႈ။ ၸွင်ႇသူတေၸွႆႈႁဝ်းလႆႈၼႆ ၸၢႆးလႅင်း။ ၸွႆႈလႆႈယူႇၼႃႇ တႆးၵေႃႉ၊ ႁဵတ်းသင်လႄႈ ဢမ်ႇၸွႆႈလႆႈ။ ၼႆႉပဵၼ်တီႈဢၼ်လီ မီးႁႅင်းတႄႉဢေႃႈ။ ၵွပ်ႈပိူဝ်ႈဝႃႈ တႃႇတေၸွႆႈထႅမ်သူ မီးငဝ်ႈႁၢၵ်ႈတိုၼ်းလၢင်း ၼမ်မႃးၼမ်မႃး။ သူလူဝ်ႇလႆႈမီးထႅင်ႈ ၵျၢမ်းလိၵ်ႈထႅင်ႈၵွၼ်ႇဢေႃႈ။ မူႇၸုမ်းႁဝ်းၵေႃႈ တေၸွႆႈထႅမ်သူ ၶိူင်ႈပိူင် တီႈဢၼ်သူလူဝ်ႇၸႂ်ႉတိုဝ်း ၸိူဝ်းၼၼ်ႉလႄႈ ႁဝ်းၵေႃႈတေမီးၸမ်သူယူႇဝႆႉ တႃႇတေၸွႆႈထႅမ်သူ မိူဝ်ႈသူလူဝ်ႇၼၼ်ႉဢေႃႈ။ ပေႃးသူတႄႇတင်ႈမူႇၸုမ်းသူယဝ်ႉယဝ်ႉ ႁဝ်းတေသူးတွင်းပၼ်သူယူႇတႃႇသေႇဢေႃႈ။ ၸဝ်ႈၶႃႈ။ တၢင်းႁၵ်ႉၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼႃႇတႄႉယဝ်ႉ ထၢၼ်ႈပေႃးသုၼ်ႇတူဝ်ၸဝ်ႈၵဝ်ႇ ၶၢမ်ႇတၢႆတၢင်းဢပျတ်ႈၵဝ်ၶႃႈ။ မၢင်မိူဝ်ႈမၢင်ပွၵ်ႈ ၶႃႈလႆႈႁဵတ်းၽိတ်းထႅင်ႈ ၽြႃးပဵၼ်ၸဝ်ႈႁၵ်ႉၶႃႈၼႃႇလႄႈ ဝၢင်းၶႂၢင်းပၼ်ၵမ်းထီႉသွင် ၶႃႈယွင်ႈယေႃး တၢင်းႁၵ်ႉၸဝ်ႈ ၶႃႈၼပ်ႉဢၢၼ်း တၢင်းႁၵ်ႉၸဝ်ႈ တၢင်းႁၵ်ႉၸဝ်ႈ ဢၼ်ႁၢင်ႈၼိူဝ်ၶႃႈ ဢမ်ႇယုပ်ႈယွမ်းၵႂႃႇ တၢင်း ၸွမ်းၵႂႃႇ တၢင်းႁၵ်ႉၸဝ်ႈ ဢၼ်ႁၵ်ႉၼိူဝ်ၶႃႈ ဢမ်ႇမီးဝၼ်းသုတ်းသဵင်ႈ။ ၸုမ်းၸိူဝ်းၼႆႉ ပဵၼ်မူႇၸုမ်းလဵၵ်ႉဢွၼ်ႇတွၼ်ႈၼိုင်ႈ ၶွင်ၵူၼ်းယုမ်ႇမၢတ်ႈၶဝ်တင်းလူင် ၵႃႈတီႈၼႆႈလႄႈ ၼႂ်းၵူၼ်းလေႃးၵႃႉ ၵူႈတီႈတီႈၶႃႈဢေႃႈ။ တၢင်းႁၵ်ႉၽြႃးပဵၼ်ၸဝ်ႈ ယႂ်ႇမႅၼ်ႈၼႃႇတႄႉယဝ်ႉ ထၢၼ်ႇပေႃးသုၼ်ႇတူဝ်ၸဝ်ႈၵဝ်ႇ ၶၢမ်ႇတၢႆတၢင်းဢပျတ်ႈၵဝ်ၶႃႈ။ မၢင်မိူဝ်ႈမၢင်ပွၵ်ႈ ၶႃႈလႆႈႁဵတ်းၽိတ်းထႅင်ႈ ၽြႃးပဵၼ်ၸဝ်ႈ ႁၵ်ႉၶႃႈၼႃႇလႄႈ ဝၢင်းၶႂၢင်းပၼ်ၵမ်း တီႈသွင် ၶႃႈယွင်ႈယေႃး တၢင်းႁၵ်ႉၸဝ်ႈ ၶႃႈၼပ်ႉဢၢၼ်း တၢင်းႁၵ်ႉၸဝ်ႈ တၢင်းႁၵ်ႉၸဝ်ႈ ဢၼ်ႁၵ်ႉၼိူဝ်ၶႃႈ ဢမ်ႇယုပ်ႈယွမ်းၵႂႃႇ တၢင်းႁၵ်ႉၸဝ်ႈ ဢၼ်ႁၵ်ႉၼိူဝ်ၶႃႈ ဢမ်ႇမီးဝၼ်းသုတ်းသဵင်ႈ။ ၶႃႈဢမ်ႇတဵမ်ထူၼ်ႈ ဢမ်ႇမူတ်းၸၢင်ႇသေတႃႉၵေႃႈ ၽြႃးပဵၼ်ၸဝ်ႈၵေႃႈ ယင်းႁၵ်ႉၶႃႈ ႁၵ်ႉၶႃႈယူႇ။ ၶႃႈယွင်ႈယေႃး တၢင်းႁၵ်ႉၸဝ်ႈ ၶႃႈၼပ်ႉဢၢၼ်း တၢင်းႁၵ်ႉၸဝ်ႈ တၢင်းႁၵ်ႉၸဝ်ႈ ဢၼ်ႁၵ်ႉၼိူဝ်ၶႃႈ ဢမ်ႇယုပ်ႈယွမ်းၵႂႃႇ တၢင်းႁၵ်ႉၸဝ်ႈ ဢၼ်